မၢတ်ႈၸဵပ်းငေႃးသွၵ်ႈၼႆႉ ငေႃးဢမ်ႇလႆႈဝႃႈ ၼိဝ်ႉမိုဝ်းၼႆႉ ၵႂ်ႈတၢင်ႇလုၵ်ႈၵူၺ်ႈၵႃႈၼႆႉ ၶႃႈၵေႃႈဢဝ်ယႃၶႃႈ တီႈသိုဝ်ႉ ပေႃႈလုင်းၶမ်းမႃး ႁဝ်းမႃးတႃးႁႂ်ႈၼူတ်ႈႁဝ်းၼႆႉ ႁၢႆမူတ်းၶႃႈၼႆႉ။ ဢေႃႈ ဢေႃႈ ၶေႃႈ ဢႃႇယၢင်ႇ ၶေႃႈသွၵ်ႇၶဝ် ၵႆႈၼိဝ်ႉၶဝ်ပွင်းၼႆႉ။ ဢဝ်ၶေႃႈသွၵ်ႇၼႆႉ ငေႃးသိုဝ်ႈၼႆႉ ၵေႃႈဢမ်ႇလႆႈ။ ငေႃး ဢေႃႈ ၶေႃႈသွၵ်ႇ ငေႃးဢမ်ႇလႆႈ။ ငေႃးဢမ်ႇလႆႈ ၵမ်းၼႆႉ ၶဝ်ဝႃႈ မၼ်းဝႃႈၼႆ ၵႂႃႇႁႃမေႃၼႆ ၶဝ်ဝႃႈ။ ဢေႃႈ ၶဝ်ဝႃႈ ယႃႇႁူမ်ႈၵႂႃႇ မႃးၶၢႆယႃပၼ် ၶဝ်ဝႃႈၼႆ ၶႃႈမႃးဢဝ်ယႃမွင်ႇ မႃးဢဝ်ယႃမွင်ႇ ၵႂႃႇတႃး ၼူတ်ႈ ၼူတ်ႈ တွင်းသိုဝ်ႉလၢႆယႃ ၵႂႃႇတႃးႁႃ ၼူတ်ႈ ၼူတ်ႈ ၸွမ်းသဵၼ်ႈၸွမ်းဢဵၼ် ဢမ်ႇလႆႈၵႂႃႇႁႃမေႃႁႃၵူၺ်း ႁၢႆလူၺ်ႈ။ ဢေႃႈ ၵေႃႈ ၵမ်းၼႆႉ ၽိူဝ်ႇထႅင်ႈ 4-5 ဝၼ်းမႃး ၶၢင်ႈသၢႆႉၼႆႉ ဢၼ်ၼိဝ်ႉမိုဝ်းသွင်ၼိဝ်ႉၼႆႉ မၼ်းၵႂ်ႈဝႆႉ ပေႃးတၢၼ်ႇလုၵ်ႈၵူၺ်ႈၶႃႈၼႆႉ ၼၼ်ႉၵေႃႈ ငေႃးဢမ်ႇလႆႈသိုဝ်ႈသႅတ်ႉဢဝ်ႁႂ်ႈၼၼ်ႉ။ ၶႃႈၵေႃႈမႃးဢဝ်ၼူတ်ႈ ၼူတ်ႈတႃးတႃးပၼ် ဢမ်ႇလႆႈၵႂႃႇႁႃမေႃၶႃႈ ႁၢႆမူတ်းၼၼ်ႉၼႃႇ။ ဢေႃႈ ၵမ်းၼႆႉ ၶႃႈဝႃႈ